မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း KNLA လႄႈ ၸုမ်းဢူၺ်းလီၶဝ် လႆႈၶဝ်ႈယိုတ်းဢဝ်တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ဢၼ်မီးၸိုဝ်ႈဝႃႈ ၵႃႇပေႃးထူးၼႆဢေႃႈ။ ပေႃးယဝ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇ KNU လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈယိုတ်းဢဝ်ပိုၼ်ႉတီႈတပ်ႉပၢင်သဝ်း ၵႃႇပေႃးထူးၼႆဢေႃႈ။ ဢွၼ်ၼႃႈၼႆႉၼႆႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ လႆႈဢဝ်တင်းႁိူဝ်းမိၼ်သေၵေႃႈ ပွႆႇမၢၵ်ႇပိုတ်းတိုၵ်း ၶႂ်ႈဝႃႈၵူႈဝၼ်းၼႆၶႃႈ။ ၵူၺ်းၵႃႈဝႃႈ လိုၼ်းသုတ်းယဝ်ႉၼႆႉ တၢင်းၾၢႆႇတပ်ႉသိုၵ်းယၢင်း KNLA လႄႈ တၢင်းဢူၺ်းလီၼႆႉၵေႃႈ လႆႈႁူမ်ႈၵၼ်သေၵေႃႈ ၶဝ်ႈပိုတ်းတိုၵ်းယိုတ်းဢဝ်တပ်ႉပၢင်သဝ်းဢၼ်ၼႆႉလႆႈ မိူဝ်ႈၶိင်ႇၶၢဝ်းယၢမ်းၵၢင်ဝၼ်း 12 မူင်း ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼၼ်ႉၼႆဢေႃႈ။ ဝၢႆးလင်သေယိုတ်းဢဝ်လႆႈတပ်ႉပၢင်သဝ်းၼႆႉယဝ်ႉၼႆၵေႃႈ တၢင်းၾၢႆႇ KNLA လႄႈ တၢင်းဢူၺ်းလီၶဝ်ၼႆႉၵေႃႈ လႆႈႁူမ်ႈၵၼ်ၵႂၢတ်ႇလၢင်ႉပိုၼ်ႉတီႈႁိမ်းႁွမ်းၼၼ်ႉၼႆၶႃႈဢေႃႈ။ လွင်ႈဝႃႈယိုတ်းလႆႈၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၵႃႈႁိုဝ် ပေႃးယဝ်ႉၵေႃႈ မီးၵူၼ်းလႆႈႁပ်ႉတၢင်းၸဵပ်းၵႂႃႇၵႃႈႁိုဝ်ၼႆၼၼ်ႉတႄႉၵေႃႈ ဢမ်ႇလႆႈပိုၼ်ၽၢဝ်ႇပႃးၶႃႈ။ တွၼ်ႈတႃႇတပ်ႉပၢင်သဝ်းၵႃႇပေႃးထူးၼႆႉၶႃႈ မီးဝႆႉတီႈၽႃပူၼ်ႇၶႃႈၼေႃႈ ယူႇဝူင်ႈၵၢင် ဝဵင်းၽႃပူၼ်ႇလႄႈ ၵႃႇမၼၢဝ် ယွၼ်းၼွမ်းၶႃႈ ၵႃႇမမၢဝ်ၼႆၼေႃႈ တေလႆႈဝႃႈပဵၼ်ပိုၼ်ႉတီႈလမ်ႇလူင်ၶွင်ၶွင်ႇသီႇသိုၵ်းမၢၼ်ႈၶဝ် တီႈဢၼ်ၸႂ်ႉပိုၼ်ႉတီႈတီႈၼႆႈ ႁဝ်းၵေႃႈၵုမ်းၵမ်သဵၼ်ႈတၢင်းသၢႆတၢင်းလႄႈ လွင်ႈမၼ်ႈၵိုမ်းၼႂ်းပိုၼ်ႉတီႈမႃးၶၢဝ်းတၢင်းႁိုင် ၸိူင်ႉၼႆဢေႃႈ။ ဢွၼ်ၼႃႈၼႆႉ မိူဝ်ႈၽွင်းပၢႆလိူၼ်ထူၼ်ႈ 3 တီႈပူၼ်ႉမႃးၶႃႈ တၢင်းၾၢႆႇတပ်ႉသိုၵ်း KNLA လႄႈ တၢင်းၸုမ်းဢူၺ်းလီၶဝ်ၼႆႉၵေႃႈ ၶဝ်ႈယိုတ်းတပ်ႉပၢင်သဝ်းၶွင်ၶွင်ႇသီႇသိုၵ်းမၢၼ်ႈမႃးယဝ်ႉသွင်တီႈၼၼ်ႉၶႃႈၼႃႇၼေႃႈ။ ၵေႃႈတေပဵၼ်တၢင်းပွတ်းတွၼ်ႈၼိူဝ်ၶွင်ၽႃပူၼ်ႇၶႃႈ ပဵၼ်တပ်ႉပၢင်သဝ်း ထီႇၼႄႇၸူဝ်း လႄႈ တပ်ႉပၢင်သဝ်း ၵေႃႇသူၺ်ႇၸူဝ်း ဝႃႈၼႆဢေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ဢၼ်ပဵၼ် BGF ၶဝ် ဢၼ်ယူႇပႃႈတႂ်ႈၵၢၼ်ၵုမ်းၵမ်ၶွင်ၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ မီးလွင်ႈတူင်ႉၼိုင်ထႅမ်ဢဵၼ်ႁႅင်း တၢင်းပွတ်းတွၼ်ႈၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ သၢႆငၢႆငဝ်းလၢႆးတႄႉၵေႃႈ လႅပ်ႈတေတိူဝ်းႁႅင်း လႅပ်ႈတေတိူဝ်းမီးလွင်ႈၶဵင်ႈၶႅင်ၵၼ်ထႅင်ႈယူႇ ႁဵတ်းၸိူင်ႉၼႆၼႃႇဢေႃႈ။ သၢႆငၢႆငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ပေႃးယဝ်ႉၵေႃႈ PPTV ဝႃႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼေႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ ၵေႃႈတွင်ႈတၵ်ႉၵၼ်မႃးလႆႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး မၼ်းတေပဵၼ်ၼမ်ႉမိၵ်ႈသေလွင်ႈလွင်ႈၵူၺ်းၶႃႈၼႆၼေႃႈ။ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈဝႃႈ ၾင်ႇပၢင်ႇလၢႆႇယဵၼ်းပဵၼ်သီလိူင်ၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆး သၽႃႇဝသိင်ႇဝႅတ်ႉလွမ်ႉမိူဝ်ႈလဵဝ်ၵေႃႈ မၼ်းမီးလွင်ႈပဵၼ်ပၢႆးလႅၵ်ႈလၢႆႈႁႅင်းၶႃႈၼေႃႈ ၾိင်ႈၾႃႉလႅၵ်ႈလၢႆႈၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢူးၶိူဝ်းလဵဝ်ႁဝ်းၶႃႈတႅမ်ႈမႃးၶႃႈၼေႃႈ။ သႃႇသၼႃႇဢၼ်ဝႃႈၼႆႉ သင်ႇၶၸဝ်ႈၶဝ်လူဝ်ႇပႂ်ႉပႃးထိင်းသိမ်းၼႆၼေႃႈ ၵူၺ်းၵႃႈဝႃႈ သမ်ႉမႃးမီးလွင်ႈႁဵတ်းတၢင်းသၢင်ႈၸိူင်ႉၼႆသေၼႆဝႃႈ။ ဢေႃႈၶႃႈ ၼၼ်ႉယဝ်ႉ မိူဝ်ႈလဵဝ် ၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈသင်ႇၶၸဝ်ႈ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် တီႈသီႇလင်ႇၵၢၼ်ႇၶႃႈၼႃႇ လိုဝ်းလင်ၵႂႃႇတူဝ်ႈတၢင်းလုမ်ႈၾႃႉဝႃႈ။ ပေႃးယဝ်ႉၵေႃႈ ဢလူဝ်ႇဝႆႉပိူၼ်ႈပၼ်တၢင်းႁၼ်ထိုင် ပဵၼ်ၸႂ်ပဵၼ်ၶေႃးဝႃႈ ၵေႃႈလႆႈႁၼ်မႅၼ်ႈၶၢဝ်ႇငၢဝ်းၼႆႉၵေႃႈ ပဵၼ်ၸႂ်ဢမ်ႇလီမိူၼ်ၵၼ်ၶႃႈၼေႃႈ။ ၸိုဝ်ႈသဵင်ဢၼ်ဝႃႈၼႆႉ မၼ်းၵေႃႈဢမ်ႇငၢႆႈငၢႆႈၶႃႈၼေႃႈ။ ပေႃးဝႃႈမၼ်းလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇယဝ်ႉၼႆၵေႃႈ မၼ်းၵေႃႈတိုၵ်ႉၶိုၵ်ႉႁႅင်းၶႃႈၼႄႇ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လႅပ်ႈတေပဵၼ်သိုၵ်းၵမ်ႇၽႃႇပွၵ်ႈၵမ်းသၢမ်ယူႇၶႃႈယဝ်ႉၼေႃႈ ပႂ်ႉတူၺ်းဢဝ်ၶႃႈၼေႃႈ ၼႆၶႃႈဝႃႈ။ ၼၼ်ႉယဝ်ႉၶႃႈ ငဝ်းလၢႆးတေသိုပ်ႇပဵၼ်ႁိုဝ်ၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈ။ ပေႃးဝႃႈမႃးတူၺ်းငဝ်းလၢႆးၼႂ်းလူၵ်ႈလုမ်ႈၾႃႉ လၢႆတီႈလၢႆတၢင်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ သုၵ်ႉသၵ်ႉလူင်ဝႆႉၶႃႈၼေႃႈ။ တီႈလေႇပၼွၼ်ႇၵေႃႈ သုၵ်ႉသၵ်ႉဝႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၵၼ်ႁႅင်းဝႆႉၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးၶႂ်ႈႁဵတ်းၸူၼ်တႄႉတႄႉ ယႃႇပေၵႂႃႇၸူၼ်တီႈမိူင်းထႆးၼၼ်ႉ မၼ်းဢမ်ႇလွတ်ႈမိုဝ်းၽူႈမီးပုၼ်ႈၽွၼ်းၶဝ်လႆႈ။ ပေႃးဝႃႈႁဵတ်းၸူၼ်တီႈၼႂ်းမိူင်းႁူမ်ႈတုမ်တႄႉ လႆႈလၢႆလၢႆ ဢမ်ႇမီးၽႂ်လႆႈၺွပ်းၼႆၶႃႈဝႃႈ။ ဢေႃႈ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင်တီႈ ပဵၼ်လွင်ႈတီႈလီဝူၼ်ႉၸွမ်း ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၼၼ်ႉယဝ်ႉၶႃႈ ပေႃးဝႃႈပဵၼ်တီႈၼႂ်းမိူင်းထႆးတႄႉၵေႃႈ ဢမ်ႇဝႃႈတေပဵၼ်လွင်ႈသင်ၵေႃႈယဝ်ႉၶႃႈၼေႃႈ တႃႇတေလုတ်ႈမိုဝ်းလုတ်ႈတႃ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ မၼ်းငၢႆႈၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၾၢႆႇႁူမ်ႇလူမ်ႈဝႃႈ လွင်ႈတူၺ်းထိုင်ပၼ်လွင်ႈႁူမ်ႇလူမ်ႈၵူၼ်းမိူင်းဝႃႈ သင်ဝႃႈၸိူင်ႉၼႆၼႆႉ မၼ်းၵေႃႈ ပိူၼ်ႈၵေႃႈဝႆႉၼၵ်းပၵ်းၸႂ် ဢၼ်ဝႃႈၼၼ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး မိူင်းဢၼ်မီးၸုမ်းလုၵ်ႉၽိုၼ်ႉၼၼ်ႉ ပဵၼ်လူင်ပွင်ၸိုင်ႈ ယၢမ်ႈၶုၺ်လႄႈ တဵၵ်းတဵင်ၵူၼ်းၶိူဝ်းဢွၼ်ႇလႄႈ ၸင်ႇပဵၼ်မႃးဝႃႈ မိူင်းႁဝ်းၼမ်လိူဝ်သေပိူၼ်ႈမူတ်း ၽၢႆႇလုၵ်ႉၽိုၼ်ႉၼၼ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင်တီႈ ပေႃးဝႃႈမႃးၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈဢမ်ႇမီးလွင်ႈၶီႇၼဵၵ်းတဵၵ်းတဵင်ၵၼ်ၼႆ ဝူၼ်ႉဝႃႈဢမ်ႇမီးၽူႈလႂ်ၽႂ်ၶႂ်ႈမႃးလုၵ်ႉၽိုၼ်ႉၼေႃႈ ၸွင်ႇဝႃႈၼၼ်ၼႃႇ။ လွင်ႈလုၵ်ႉၽိုၼ်ႉဢၼ်ဝႃႈၼၼ်ႉ မၼ်းၵေႃႈဢမ်ႇငၢႆႈၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၽႂ်ဢမ်ႇဢဵတ်းလူၶႄႇ ၼမ်ႉထူမ်ႈလေႃႇယွၼ်ႉ မိူၵ်ႈၼိူဝ်ၵူၼ်းမိူင်းၼႃႇ ပေႃးၶႂ်ႈႁူႉ မိူင်းႁူမ်ႈတုမ်ၼႆႉ လိူဝ်သေပိူၼ်ႈယဝ်ႉဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈပဵၼ်ပၢႆးၼပ်ႉယမ်ၵၼ်ၼႆႉ ပဵၼ်လွင်ႈတီႈလမ်ႇလွင်ႈတႄႉၼေႃႈၼႆ။ မႅၼ်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းထွႆႈၵႂၢမ်းဢၼ်ၼႆႉၼႆႉၶႃႈၼႃႇ ပဵၼ်ထွႆႈၵႂၢမ်းဢမ်ႇလၢႆၶေႃႈၵူၺ်း မၼ်းမီးတီႈပွင်ႇၵႂၢမ်းမၢႆတႄႉတႄႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းႁႃႉ ၵူၼ်းၼႂ်းဢိူင်ႇဝၢၼ်ႈလဵဝ်ၵၼ်ႁႃႉ ၵူၼ်းၼႂ်းဝဵင်းလဵဝ်ၵၼ်ႁႃႉ ၵူၼ်းၼႂ်းမိူင်းလဵဝ်ၵၼ်ႁႃႉ ၵူၼ်းၼႂ်းၶိူဝ်းလဵဝ်ၵၼ်ႁႃႉၼႆ ၵၢၼ်တီႈႁဝ်းၶႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ မီးလွင်ႈပဵၼ်ပၢႆးၼပ်ႉယမ်ၵၼ် ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်းၼႆ လမ်ႇလွင်ႈတႄႉၶႃႈ။ ပေႃးဝႃႈၼႂ်းတူင်ႇဝူင်းပိုၼ်ႉတီႈလႄႈ သမ်ႉဝႃႈမီးလွင်ႈၸိူင်ႉၼႆၼမ်ၼမ်ၼႆ ပၼ်ႁႃပတိၶၢတ်ႈ လွင်ႈပႅင်းၸင်းၵၼ် လွင်ႈၽိတ်းမေႃးၵၼ်လႄႈၸိူဝ်းၼႆႉ မၼ်းတေလူတ်းယွမ်းၼႆၶႃႈဢေႃႈ။ မႃးထႅင်ႈၶႃႈ ယွၼ်ႉရတ်ႉသျႃးယိုဝ်းသႂ်ႇၵူၼ်းမိူင်းယူႇၶရဵၼ်း ဢွၼ်တၢင်းပၼ်ႁႅင်းယူႇၶရဵၼ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ယူႇၶရဵၼ်း ရတ်ႉသျႃးၼႆႉၵေႃႈ မႃးႁႅင်းဝႆႉၶႃႈၼႆ မိူဝ်ႈလဵဝ်ၼႆႉၶႃႈၼႃႇ။ ယူႇယူႇ မၢၵ်ႇယူႇၶရဵၼ်းၵႂႃႇတူၵ်းႁႂ်ႈမိူင်းရတ်ႉသျႃး ႁဵတ်းၼႆၼႆႉ သၢႆငၢႆငဝ်းလၢႆးတေပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ တွင်ႈထၢမ်ၵၼ်မႃးလႆႈၶႃႈ ပီႈၼွင်ႉၶႃႈ။ ဢုပ်ႇဢူဝ်းၵၼ်မႃးလႆႈၼႆၶႃႈၼေႃႈ။ ႁဝ်းၶႃႈပီႈၼွင်ႉ ၼင်ႇၵၼ်ဢုပ်ႇၵၼ် ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ် မိူင်းတႆးထွမ်ႇၵူႈၶလိပ်ႉယူႇၶႃႈ။ မၢင်ၶလိပ်ႉဢမ်ႇတၼ်းပၼ်တၢင်းႁၼ်ထိုင်လႄႈ ဢုပ်ႇဢူဝ်းတၢင်ႇလွင်ႈၶႃႈဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ မႃးထႅင်ႈၶႃႈ သိုၵ်းပွၵ်ႈၵမ်းသၢမ် ၶႂ်ႈႁႂ်ႈၵိူတ်ႇၶိုၼ်ႈဝႆးဝႆးၵူၺ်းယဝ်ႉ ဢမ်ႇမီးသင်တီႈသေလၢႆလႄႈၵူဝ်တၢႆ။ ဢူဝ်းႁူဝ်း လၢၵ်ႇလၢႆးၵျႃႉၶႃႈလႃႇဢီႈ။ ဢေႃႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼႃႇ။ မႃးထႅင်ႈၶႃႈ ရတ်ႉသျႃးတေလူမ်ႉသေလၢႆဝၼ်းၼိုင်ႈဝႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လူမ်ႉသလၢႆၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၵုင်ႈၼႆႉ လိူင်ႇၼမ်တႃၼႆႉၼေႃႈ ဝႃႈ တူၺ်းၶႅပ်းႁၢင်ႈၼႂ်းၾူၼ်းၼႆႉၵူၺ်း ၶူၼ်ၼိူဝ်ႉသမ်ႉပေႃးသၢၼ်ႇ ဝူၼ်ႉတူၺ်းၼႂ်းပၢင်ႇလၢႆႇလူင်တူၺ်း ပေႃးဢမ်ႇသုတ်းလႆႈလႄႈ ယွၼ်ႉၵုင်ႈတၢႆလႄႈ ပေႃးဢွၵ်ႇသီလိူင်ၼၼ်ႉ လီၽၢၼ်ႇထူၼ်ႈၼႆၼေႃႈ။ မႅၼ်ႈယဝ်ႉၶႃႈ။ ဢူဝ်း သၽႃႇဝသိင်ႇဝႅတ်ႉလွမ်ႉ လူၵ်ႈလုမ်ႈၾႃႉ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈၼေႃႈ မၼ်းလၢၵ်ႇလၢႆးမႃး ၵူႈမိူဝ်ႈၵူႈဝၼ်းယဝ်ႉၼႆၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈၶႃႈ ပေႃးဝႃႈမႃးတူၺ်းၼႂ်းတူင်ႇဝူင်းႁဝ်းၶႃႈၼႆႉ လွင်ႈသႄႉၼႄးၵၼ် လွင်ႈၶီႈၵႄႉၵၼ် ၸိူင်ႉၼႆ မိူၼ်ႁၢင်ႈၼမ်ဝႆႉၼေႃႈၼႆဝႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇၶႃႈၼေႃႈ။ ယဝ်ႉၵေႃႈ ၶႃႈႁၼ်ထိုင်ဝႃႈ မၼ်းၵေႃႈယူႇတီႈၾိင်ႈၵူၼ်းထႅင်ႈ ၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ဢၼ်တႄႉမၼ်း ၵူၼ်းႁဝ်းၶႃႈၼႆႉ ၶႃႈႁၼ်ထိုင်ဝႃႈ ပေႃးဝႃႈႁဝ်းၶႃႈမီးလွင်ႈပဵင်းပေႃးႁၢၼ်ႉၸႂ်တူဝ်ၸဝ်ႈၵဝ်ႇႁဝ်း ယဝ်ႉၵေႃႈ ႁဝ်းၶႃႈမေႃပဵၼ်ပၢႆးၼပ်ႉယမ်ၵၼ်ၼႆ လွင်ႈၸိူင်ႉၼႆ မၼ်းၵေႃႈတေလူတ်းယွမ်းၶႃႈၼေႃႈ။ ႁဝ်းၶႃႈယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆၶႃႈၼေႃႈ။ ၵူၼ်းတီႈဢၼ်ႁဵတ်းၵၢၼ် ပဵၼ်မူႇၸုမ်းၼႆၶႃႈၼေႃႈ၊ ၸုမ်းႁဵတ်းၵၢၼ်ၸုမ်းၼိုင်ႈ ႁဵတ်းၼႆလႄႈၼေႃႈ မၼ်းတေမီးၼႃႈတီႈပုၼ်ႈၽွၼ်းဝႆႉ ၸွင်ႇမႅၼ်ႈၶႃႈႁိုဝ်။ မၢင်ၵေႃႉၵေႃႈ လႆႈႁပ်ႉၼႃႈတီႈပုၼ်ႈၽွၼ်း ယူႇတၢင်းၼႃႈ၊ မၢင်ၵေႃႉၵေႃႈ လႆႈႁပ်ႉၼႃႈတီႈပုၼ်ႈၽွၼ်း ယူႇတၢင်းလင် ႁဵတ်းၸိူင်ႉၼႆ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁႃႉ မၢင်ၵေႃႉၼႆႉၼႆ ပေႃးဝႃႈႁၼ်ၵူၼ်းတီႈဢၼ်ႁပ်ႉၼႃႈတီႈပုၼ်ႈၽွၼ်း ယူႇတၢင်းၼႃႈ မီးၼႃႈမီးတႃ မီးၸိုဝ်ႈမီးသဵင် လႆႈဢွၵ်ႇၼႃႈဢွၵ်ႇတႃၼႆ လႆႈဢွၵ်ႇၼႃႈဢွၵ်ႇတႃၼႆ ၵူၼ်းဢၼ်ယူႇတၢင်းလင်ၵေႃႈ လွမ်ၶီႈၵႄႉ ဢူဝ်း ႁဵတ်းသင်လႄႈ ၵူၼ်းၵေႃႉၼၼ်ႉၼႆႉ မၼ်းလႆႈဢွၵ်ႇၼႃႈဢွၵ်ႇတႃၼေႃႈ ႁဝ်းၼႆႉႁဵတ်းႁိုဝ်ဝႃႈႁိုဝ် တုၵ်ႉၶဝႃႈတုၵ်ႉၶ ၵူၺ်းၵႃႈဝႃႈ ပိူၼ်ႈဢမ်ႇႁူႉၸၵ်းႁဝ်း ၵူၺ်းၵႃႈဝႃႈ ပိူၼ်ႈဢမ်ႇယွင်ႈဢၢမ်းႁဝ်း ႁဝ်းဢမ်ႇမီးၸိုဝ်ႈမီးသဵင် ႁဝ်းၸႂ်လဵၵ်ႉၼႃႇ ၵေႃႉၼၼ်ႉၼႆႉ ဢမ်ႇႁၼ်မၼ်းႁႅင်းတႄႉလူး မီးၸိုဝ်ႈမီးသဵင် ၵူၼ်းၵေႃႈႁူႉၸၵ်းသင်သေၼႆၵေႃႈ ၶီႈၵႄႉၵၼ် ႁဵတ်းၼႆၵေႃႈ ပဵၼ်ပၼ်ႁႃပတိၶၢတ်ႈၼႂ်းၵႄႈၵၼ် ႁဵတ်းၸိူင်ႉၼႆၵေႃႈမီးၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၶႃႈႁႃႉ။ ဢၼ်တႄႉတႄႉမၼ်းယဝ်ႉၼႆႉၼႆ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်တႄႉၵေႃႈၼႆ ပေႃးဝႃႈႁဝ်းၶႃႈ ဝႆႉဝၢင်းၸႂ်လႆႈၼႆ မၼ်းမီးသင်တီႈႁဝ်းၶႃႈတေၵႂႃႇၶီႈၵႄႉပိူၼ်ႈၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မူႇၸုမ်းဢၼ်ၼိုင်ႈၶႃႈၼေႃႈ ၵူၼ်းတီႈဢၼ်ႁပ်ႉၼႃႈတီႈပုၼ်ႈၽွၼ်း ႁဵတ်းၶဝ်ႈၽၵ်းၼႆၵေႃႈ ႁဝ်းလူဝ်ႇပဵင်းပေႃးႁၢၼ်ႉၸႂ်ၼႂ်းၼႃႈတီႈပုၼ်ႈၽွၼ်းႁဝ်း ယဝ်ႉၵေႃႈႁဝ်းၵျေႃႇၸွမ်းၼေႃႈ ၵူႈဝၼ်းၵူႈဝၼ်း ႁဝ်းလႆႈႁဵတ်းၶဝ်ႈၽၵ်းလဵင်ႉပိူၼ်ႈၼႆ မိူဝ်ႈၼႆႉႁဝ်းတေႁဵတ်းၽၵ်းဢီႈသင် ႁဝ်းတေႁဵတ်းဢီႈသင်လဵင်ႉပိူၼ်ႈၼေႃႈ ႁႂ်ႈပိူၼ်ႈပေႃးလႆႈၵိၼ်ဝၢၼ်ၼႆ ပေႃးပိူၼ်ႈလႆႈၵိၼ်ဝၢၼ် ႁဝ်းၵေႃႈမီးတၢင်းသိူဝ်း ႁဝ်းၵေႃႈႁၢၼ်ႉၸႂ်ၼႂ်းၼႃႈၵၢၼ်ႁဝ်းၼႆ ႁဝ်းၵေႃႈမီးတၢင်းၵျေႃႇ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉ ႁပ်ႉၼႃႈတီႈပုၼ်ႈၽွၼ်း ၾၢႆႇ ယဵပ်ႉၶူဝ်းၼေႃႈ လႆႈယဵပ်ႉၶူဝ်းမႅင်ႇပိူၼ်ႈသႂ်ႇ ၵူႈဝၼ်းဝၼ်းၵေႃႈ ယဵပ်ႉၶူဝ်းၼႆၼေႃႈ။ ႁဝ်းတေယဵပ်ႉၶူဝ်းၸိူင်ႉႁိုဝ်ႁႂ်ႈမၼ်းၶႅမ်ႉ တေယဵပ်ႉၶူဝ်းၸိူင်ႉႁိုဝ်ႁႂ်ႈမၼ်းပေႃးၶၢမ်ႇႁိုင်ၼႆ ႁဝ်းၵေႃႈႁဵတ်းသၢင်ႈလူင်းၵႂႃႇၼႂ်းၼႃႈတီႈပုၼ်ႈၽွၼ်းႁဝ်း ႁႂ်ႈလီတီႈသုတ်း။ ယဝ်ႉၵေႃႈ ႁဝ်းၵေႃႈပဵင်းပေႃးႁၢၼ်ႉၸႂ် ၼႂ်းၼႃႈတီႈပုၼ်ႈၽွၼ်းႁဝ်းၼႆ ႁဝ်းၵေႃႈၵျေႃႇၶႃႈၼႃႇ။ ၸွင်ႇမႅၼ်ႈ ၼႂ်းၸုမ်းၼိုင်ႈ ၼႂ်းတီႈၼိုင်ႈၼႆႉ မၼ်းဢမ်ႇၸႂ်ႈလႄႈဝႃႈ ၵူၼ်းၵူႈၵေႃႉတေလႆႈႁဵတ်းမိူၼ်ၵၼ်ၼႃႇ။ မိူၼ်ၸိူင်ႉၵူၼ်းမၢင်ၵေႃႉ လႆႈႁပ်ႉၼႃႈတီႈပုၼ်ႈၽွၼ်း ၾၢႆႇယူႇတၢင်းၼႃႈႁေလၢတ်ႈ ဢၼ်ပိူၼ်ႈႁွင်ႉဝႃႈ ၽူႈၶၢၼ်ပၢၵ်ႇ လႄႈၸိူင်ႉၼႆၼေႃႈ။ ဢမ်ႇၼၼ်ၵေႃႈ လႆႈလၢတ်ႈတၢင်းၼႃႈတၢင်းတႃပိူၼ်ႈႁႃႉၼႆ ၶဝ်ၵေႃႈ ႁဝ်းလႆႈႁပ်ႉၼႃႈတီႈပုၼ်ႈၽွၼ်းၸိူင်ႉၼႆ ၼင်ႇႁိုဝ်ႁဝ်းတေသိုဝ်ႇထိုင် လႆႈၵူၼ်းတင်းၼမ်တင်းလၢႆ ႁႂ်ႈပေႃးႁူႉပွင်ႇလွင်ႈႁဝ်းၼၼ်ႉ ႁဝ်းတေႁဵတ်းတဵမ်တီႈ။ မိူၼ်ၸိူင်ႉဝႃႈ ၾၢႆႇၶၢဝ်ႇႁဝ်း ၾၢႆႇႁၢင်ႈႁႃႉၼႆၵေႃႈ ႁဵတ်းၼႃႈတီႈတူဝ်ၸဝ်ႈၵဝ်ႇ တဵမ်တဵမ်ထူၼ်ႈထူၼ်ႈ ႁဵတ်းတဵမ်တီႈ။ ပေႃးဝႃႈၼႆၸိုင် ႁဝ်းၵေႃႈမီးတၢင်းၵျေႃႇ ၸွမ်းၼႃႈၵၢၼ်တူဝ်ၸဝ်ႈၵဝ်ႇ ႁဵတ်းၼႆႉ။ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉ လႆႈႁပ်ႉၼႃႈတီႈပုၼ်ႈၽွၼ်းဝႆႉ ၾၢႆႇၵႂႃႇဢုပ်ႇဢူဝ်း ၾၢႆႇႁပ်ႉၶႅၵ်ႇ ၾၢႆႇတိတ်းတေႃႇၵပ်းသိုပ်ႇၼႆၵေႃႈ ၶဝ်ၵေႃႈႁဵတ်းၼႃႈတီႈပုၼ်ႈၽွၼ်းၶဝ်ႁေ ပဵင်းပေႃးႁၢၼ်ႉၸႂ်ၼႂ်းၼႃႈၵၢၼ်ၶဝ်ၼႆ ႁဵတ်းၵၢၼ်တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႆ မၼ်းမီးတၢင်းၵျေႃႇ တၢင်းမူၼ်ႈတၢင်းသိူဝ်း မၼ်းတၢပ်ႈလူဝ်ႇလႆႈၵႂႃႇၶီႈၵႄႉၵၼ်ယဝ်ႉၼႆၶႃႈၼေႃႈ။ ယွၼ်ႉဝႃႈ ၼႃႈၵၢၼ်ၵူႈဢၼ်ဢၼ်ၼႆႉ မၼ်းမီးၵုင်ႇသီႇၶႃႇမိူၼ်ၵၼ်မူတ်းၼႆၶႃႈၼေႃႈ။ ႁဝ်းၶႃႈၵူၺ်းလူဝ်ႇပိၼ်ႇပၢႆႇ လႅၵ်ႈလၢႆႈ လူဝ်ႇၵွင်ႉၵၼ် ႁဵတ်းၸိူင်ႉလူဝ်ႇဝႆႉ ၵႃႈၶၼ်ၵၼ် ႁဵတ်းၼႆႉ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ယဵပ်ႉၶူဝ်းၼႆႉ ၼႄႉၼွၼ်း ၶဝ်ၵေႃႈမီးၼမ်ႉၵတ်ႉၾၢႆႇယဵပ်ႉၶူဝ်း၊ ၵူၼ်းတီႈဢၼ်ဢွၵ်ႇၼႃႈဢွၵ်ႇတႃ ၶဝ်ၵေႃႈမီးၼမ်ႉၵတ်ႉၾၢႆႇၼၼ်ႉၼႆ။ ၵူၼ်းႁဝ်းၼႆႉ မၼ်းယိူင်ႈၵၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈပဵၼ်ၵူၼ်းယဵပ်ႉၶူဝ်း ႁဝ်းၶႃႈသမ်ႉၶႂ်ႈၵႂႃႇဢွၵ်ႇၼႃႈဢွၵ်ႇတႃၼႆ ႁဝ်းၵေႃႈတေၵႂၢင်ၼေႃႈ။ မိူၼ်ၸိူင်ႉဝႃႈ ႁဝ်းတေလႆႈလၢတ်ႈၸိူင်ႉႁိုဝ်ၼႆၼႆႉ ပိူၼ်ႈႁႂ်ႈႁဝ်းၵႂႃႇႁဵတ်းပဵၼ်ၵူၼ်းၵႅဝ်ႈပၢင်ၼႆၼေႃႈ ၼိုင်ႈ သွင် သၢမ် ႁဝ်းတေတႄႇလၢတ်ႈတီႈလႂ်ၵေႃႈဢမ်ႇႁူႉ ႁဝ်းၵေႃႈၵႂၢင်ဝႆႉ ယွၼ်ႉၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးတူဝ်ထူပ်း ဢမ်ႇၸႂ်ႈႁႃႉ။ ပေႃးဝႃႈတေႁႂ်ႈၵူၼ်းဢၼ်ႁဵတ်းၽူႈၵႅဝ်ႈပၢင် ၵူၼ်းၶႂ်ႈဢွၵ်ႇၼႃႈဢွၵ်ႇတႃ ၵူၼ်းၶႂ်ႈလၢတ်ႈၶႂ်ႈၸႃၼႆႉ မႃးယဵပ်ႉၶူဝ်း ၶဝ်ၵေႃႈယိမ်ႉပဵၼ်မိူၼ်ၵၼ် ႁဵတ်းၼႆ ၸွင်ႇမႅၼ်ႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမီးလွင်ႈပိၼ်ႇပၢႆႇ ၼပ်ႉယမ်ၵၼ် ယဝ်ႉၵေႃႈ ႁၢၼ်ႉၸႂ်ၼႂ်းၼႃႈၵၢၼ်ႁဝ်း ပုၼ်ႈၽွၼ်းႁဝ်းၼႆ မၼ်းတေႁဵတ်းႁႂ်ႈႁဝ်းၶႃႈမီးလွင်ႈမဝ်ၸႂ် ယဝ်ႉၵေႃႈမီးတၢင်းသိူဝ်းၸႂ် ယဝ်ႉၵေႃႈမီးလွင်ႈပိၼ်ႇပၢႆႇ ၼပ်ႉယမ်ၵၼ်ၼႆ လွင်ႈၶီႈၵႄႉၵၼ်လႄႈ ၸိူဝ်းၼႆႉၼႆ မၼ်းၵေႃႈလူတ်းယွမ်းၵႂႃႇယဝ်ႉၼႆၼေႃႈ။ ၸွင်ႇမႅၼ်ႈၶႃႈၼႆ ပီႈၼွင်ႉၶႃႈ။ ယွၼ်ႉဝႃႈ ၼႃႈၵၢၼ်ၵူႈဢၼ်ၼႆႉ မၼ်းမီးၵုင်ႇသီႇၶႃႇၵႃႈၶၼ်မိူၼ်ၵၼ်ၼႃႇ ၼႃႇ။ ႁဝ်းယႃႇပေဝူၼ်ႉဝႃႈ ၼႃႈၵၢၼ်ၵေႃႉၼၼ်ႉၵႅမ်ႉ ၼႃႈၵၢၼ်ႁဝ်းဢမ်ႇလီ သင်သင်ႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၵႃႈႁပ်ႉထွမ်ႇပၼ်ႁႅင်းယူႇၶႃႈ။ ၵိၼ်ယွတ်ႈမၢၵ်ႇၵႅင်းဢွင်ႇၶႃႈ။ ဢူဝ်းႁူဝ်း ၽၵ်းဝၢၼ်ၶႃႈၼၼ်ႉ ထွမ်ႇၸိူင်ႉၼႆ သမ်ႉဝႃႈတွင်ႉမႆႈယဝ်ႉၼႆၶႃႈၼေႃႈ။ ဢၼ်မၢၵ်ႇၵႅင်းၼႆႉၶႃႈ သမ်ႉဝႃႈၵေႃႈလႆႈၸႂ်ၵိၼ်ၼႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ပဵၼ်ၶၢဝ်းၽိူၵ်ႇၵႅင်းဢွၵ်ႇၶႃႈ။ မၼ်းတေမီးၽိူၵ်ႇၵႅင်းၼေႃႈ။ ဢဝ်ၽိူၵ်ႇၵႅင်းၼႆႉမႃးသႃႇၼႆ မိူဝ်ႈၶႃႈသႂ်ႇမၢၵ်ႇႁွမ်ၵေႃႉလဵၵ်ႉ ဢႃႇယုလႆႈ 7-8 ပီၸိူဝ်းၼႆႉ ၶႃႈၵေႃႈယၢမ်ႈၵႂႃႇၵဵပ်းၽိူၵ်ႇၵႅင်းၶႃႈၼႃႇ ၵႂႃႇၵၢၼ်းၶိုၼ်ႈထူၼ်ႈမႆႉ ၵႂႃႇၵဵပ်းၽိူၵ်ႇၵႅင်းမႃးသႃႇလႄႈ ၸိူင်ႉၼႆၼေႃႈ။ ဝၢၼ်တႄႉၶႃႈ။ မႃးထႅင်ႈၶႃႈ ဝၢၼ်ႈၸၢမ်ၼမ်ႉတူႈ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ ၸႂ်ႈတႄႉဢေႃႈ သၢႆမွၵ်ႇႁွမ် ၵူၼ်းႁူႉၸၵ်းၵေႃႈ ပႃးၶႃႈဢေႃႈ။ ပေႃးယဝ်ႉၵေႃႈ ယင်းဢမ်ႇပၼ်ၶႃႈ ယင်းဢမ်ႇပၼ်ၶႂႃႉ ၵူၼ်းမိူင်းၽူႈၼၢင်းၼၼ်ႉ ဢွၵ်ႇၼွၵ်ႈမိူင်းၵွၼ်ႇၼႆၼေႃႈ။ ဢေႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃးၶႃႈၼေႃႈ။ ဢေႃႈၶႃႈ ယိၼ်းလီၸူမ်းတီႈပၼ်တၢင်းႁၼ်ထိုင်မႃးၼႆၶႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်းလႄႈ ၸိူဝ်းၼႆႉ လႆႈသတိႁႅင်းၼႃႇဢလႃး ႁဵတ်းၸိူင်ႉၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး တီႈလွင်ႈထွၼ်ငိုၼ်းၸဝ်ႈၵဝ်ႇၶိုၼ်း ဢမ်ႇလႆႈႁဵတ်းၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ 1 ၵျၢပ်ႈ ဢမ်ႇၸႂ်ႈၶႃႈယဝ်ႉ ၶိုၼ်ႈပဵၼ်ႁူဝ်လၢၼ်ႉၶႃႈ ဢမ်ႇႁူႉၵၼ်။ မႅၼ်ႈၼေႃႈ မိူဝ်ႈလဵဝ်ၼႆႉ ၶမ်း 1 ၵျၢပ်ႈၼႆႉ ပဵၼ်ႁူဝ်လၢၼ်ႉမၼ်းယဝ်ႉၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၶၢဝ်ႇငၢဝ်းလိုဝ်းလင်ထႅင်ႈယဝ်ႉၼႆၼေႃႈ။ မႅၼ်ႈယဝ်ႉၶႃႈ။ ၶၢဝ်ႇငၢဝ်းသင်ၶၸဝ်ႈလိုဝ်းလင်ဝႆႉ မၼ်းၶၢဝ်ႇယႂ်ႇၶဝ် ပိူၼ်ႈဢဝ်ၵႂႃႇတၢင်ႇပႃးႁႃၶၢဝ်ႇၼွၵ်ႈမိူင်းၶဝ်ၸိူဝ်းၼႆႉ။ ၽၵ်းၵၢတ်ႇၸေႃးဝၢၼ်ၼႃႇၼေႃႈ ဝၢၼ်ၶႃႈ ဝၢၼ်တႄႉၶႃႈ။ ဢလူဝ်း ၽၵ်းတႆးၼႆႉ မၼ်းဝၢၼ်ယဝ်ႉၵေႃႈ မၼ်းမီးၽွၼ်းလီၼႃႇၶႃႈၼႃႇ။ မႃးထႅင်ႈၶႃႈ။ ၵူၼ်းၶိုၼ်ႈလူတ်ႉၾႆးၼႆႉ တီႈၼင်ႈၽႂ်မၼ်းပေႃးၸွမ်းၼႂ်းဝႂ်ၶိုၼ်ႈလူတ်ႉၽႂ်မၼ်း ဢမ်ႇၸႂ်ႈၶႃႈ လီဢၢမ်းၼႃႇၼေႃႈဝႃႈ။ ၼၼ်ႉယဝ်ႉၶႃႈ။ မၼ်းတေမီးလူတ်ႉၾႆးလၢႆမဵဝ်းၶႃႈ မိူၼ်ၸိူင်ႉဝႃႈ လူတ်ႉၾႆးၶၢဝ်းတၢင်းၵႆ ယဝ်ႉၵေႃႈ လူတ်ႉၾႆးဢၼ်ပၼ်ႇၼႂ်းမိူင်း ၸိူင်ႉၼႆၶႃႈၼႄႇ။ မိူၼ်ၸိူင်ႉၼင်ႇ တီႈၼႂ်းဝဵင်းမိူဝ်ႈလဵဝ်ၼႆႉၶႃႈၼႃႇ ဝဵင်းတီႈဢၼ်ၵူၼ်းၵိုၼ်းၼမ်ၼမ် လူတ်ႉၵႃးၼမ် ၸိူင်ႉၼႆၼႆႉ ပိူၼ်ႈၵေႃႈမီးပၼ်ႇလူတ်ႉၾႆးဢၼ်ပၼ်ႇၼႂ်းဝဵင်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈၶဝ်ႈၵႂႃႇ ပေႃးဝႃႈႁဝ်းၶႃႈမီးတီႈၼင်ႈၵေႃႈ ႁဝ်းၵေႃႈၸၢင်ႈၼင်ႈ ပေႃးဢမ်ႇမီးၵေႃႈ ႁဝ်းၵေႃႈလႆႈၸုၵ်း ႁဵတ်းၸိူင်ႉၼႆၼႄႇ။ မိူၼ်ၸိူင်ႉၼင်ႇတီႈၼိဝ်းယွၵ်ႉၼႆႉၵေႃႈ မီးလူတ်ႉၾႆးတႂ်ႈလိၼ်ႁဵတ်းၼႆၶႃႈၼႃႇ။ ၵႂႃႇလႂ်မႃးလႂ်ၵေႃႈ လူတ်ႉၾႆးတႂ်ႈလိၼ်ၼႆႉ ၶႂ်ႈဝႃႈ ထိုင်ၵူႈတီႈဝႃႈ မၢင်ပွၵ်ႈ ပေႃးၵူၼ်းၼမ်ၵေႃႈ ဢမ်ႇမီးတီႈၼင်ႈ ပေႃးၵူၼ်းၼမ်ၵေႃႈ ပေႃးတီႈၼင်ႈပဝ်ႇၵေႃႈ ႁဝ်းၵေႃႈလႆႈၼင်ႈႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပိူင်ပဵၼ်ႁိမ်တီႈၼင်ႈၵၼ်ၼႆႉၵေႃႈ ဢမ်ႇပႆႇႁၼ်မႅၼ်ႈၵေႃႈၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူၼ်ၵၼ်ၶႃႈ ႁဝ်းၵေႃႈဢဵတ်းလူ ႁဝ်းၵေႃႈဢမ်ႇဢဵတ်းလူၼႆၶႃႈဝႃႈၼေႃႈ၊ ႁဝ်းၵေႃႈဢမ်ႇဢဵတ်းလူၼႆၶႃႈဝႃႈ။ ဢေႃႈ မႃးထႅင်ႈၶႃႈ ထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ယူႇတီႈမိူင်းပူႇဢွၼ်ႇ။ ဢူဝ်ႈ မိူင်းပူႇဢွၼ်ႇၵေႃႈထွမ်ႇယူႇၼေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ၶႄႇၸႂ်ၵူတ်ႉထုၵ်ႇ ထူမ်ႈၵေႃႈလီဝႃႈ မိူင်းႁဝ်းမိူၼ် တူတ်ႈတၢမ်ႇ ပဵၼ်ၶႄႇၼႆယဝ်ႉၼႆ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼေႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ တၢင်းႁၼ်ထိုင်ၼႆႉၼႃႇၼေႃႈ ၸင်ႇဝႃႈႁိုဝ်ၼေႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် တႅမ်ႈမႃးၸိူင်ႉႁိုဝ်ၶႃႈ ဢၢၼ်ႇၸိူင်ႉၼႆၵူၺ်းၼႆၶႃႈ။ ပၼ်တၢင်းႁၼ် ပၼ်ႁႅင်းယူႇၶႃႈၼႆၼေႃႈ။ မႃးထႅင်ႈၶႃႈ ဢလူဝ်း ၵုင်ႇပၢင်ႇလၢႆႇၼႆႉ ယႂ်ႇပေႇၸႂ်ၶႃႈၼေႃႈ။ ႁၼ်ၼႂ်းၶလိပ်ႉ ႁၼ်ၼႂ်းၶႅပ်းႁၢင်ႈၼႆႉ ပေႃးလီၵူဝ်ယဝ်ႉ။ သင်ၶဝ်လႆႈတၢႆ ႁူဝ်မိုၼ်ႇႁူဝ်သႅၼ်လၢၼ်ႉ ထူၼ်ႈၵႃႈၼမ်ႉတေပဵၼ်သီလိူင်လႄႈ ယူႇတႄႉၶႃႈႁိုဝ်ၼေႃႈဝႃႈ။ ၼၼ်ႉယဝ်ႉၶႃႈ ပဵၼ်ၵုင်ႇဝႃႈၼၼ် တီႈဢၼ်ၼမ်ႉပဵၼ်သီလိူင်လိူင်ၼၼ်ႉၶႃႈၼႃႇ။ ပိူင်ပဵၼ်သၽႃႇဝ မၼ်းလႅၵ်ႈလၢႆႈၸိူင်ႉၼႆၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မိူဝ်ႈလဵဝ်ၼႆႉ သၢႆငၢႆငဝ်းလၢႆး တူင်ႇဝူင်းပီႈၼွင်ႉႁဝ်းၶႃႈ ပဵၼ်ၸိူင်ႉႁိုဝ်ၽွင်ႈ။ သၢႆငၢႆငဝ်းလၢႆး ပီႈၼွင်ႉႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉၵေႃႈ ၶတ်းၸႂ်ၼႃႈၵၢၼ်ယူႇ ႁင်းၽႂ်ႁင်းမၼ်းၼႆၼေႃႈ။ တွၼ်ႈတႃႇပီႈၼွင်ႉႁႅင်းၵၢၼ် ယၢၼ်မိူင်းတႄႉၵေႃႈ တေလႆႈဝႃႈ ဝူၼ်ႉၼမ်ဢိတ်းၶႃႈၼႆ မိူဝ်ႈလဵဝ်ၼႆႉ သမ်ႉလႆႈမႆႈၸႂ်ပႃးလွင်ႈၶွၼ်ႇၼႆႉဢႃႈ။ ဢေႃႈ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေလႆႈဝႃႈပဵၼ်ႁူဝ်ပဝ်ႈပႃႇတီႇဢၼ်ၼိုင်ႈၶႃႈၼေႃႈ ပဵၼ်ၽူႈတႅၼ်းၼၼ်ႉၼႃႇ ပိူၼ်ႈၵေႃႈဢွၵ်ႇမႃးလၢတ်ႈလွင်ႈၶွၼ်ႇ။ မိူဝ်ႈတႄႇမၼ်းၼႆႉ မၼ်းပဵၼ်ႁဵတ်းၼႆၶႃႈၼႄႇ တီႈၼႂ်းမိူင်းထႆးၼႆႉ ပိူၼ်ႈဢုပ်ႇဢူဝ်းၵၼ်ဝႃႈ တေၶိုၼ်ႈၶွၼ်ႇ လုၵ်ႉတီႈၶွၼ်ႇဢၼ်ႁဝ်းၶႃႈၵႂႃႇသိုဝ်ႉ တၢင်းၵိၼ်တၢင်းယမ်ႉၼႆႉၶႃႈၼႃႇ မၼ်းပဵၼ် 7% ယဝ်ႉၵေႃႈ ၶိုၼ်ႈပဵၼ် 10 ၼႆႉ။ ၵမ်းၼႆႉ ဢၼ်ပဵၼ်ၽူႈတႅၼ်းၵေႃႉၼႆႉ ၶဝ်ၵေႃႈဢွၵ်ႇမႃးလၢတ်ႈဝႃႈ ၽိူဝ်ႇတႃႇတေမႃးၶိုၼ်ႈၶွၼ်ႇတွၼ်ႈၼႆႉၼႆႉ ၶိုၼ်ႈၶွၼ်ႇတီႈႁႅင်းၵၢၼ်ယၢၼ်မိူင်းလႄႈ ႁဵတ်းၼႆဝႃႈၼႄႇ။ ဢေႃႈ ၵူၺ်းၵႃႈဝႃႈ လွင်ႈၼႆႉတႄႉၵေႃႈ ပိူၼ်ႈတေဝႃႈၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၼႃႇ။ သင်ၸိူဝ်ႉၼင်ႇဝႃႈ မၼ်းပဵၼ်ပိူင်မႃးတႄႉၼႆတႄႉၵေႃႈ မၼ်းၵေႃႈတေယၢပ်ႇၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ၸွင်ႇတေပဵၼ်မႃးၼႆၼၼ်ႉတႄႉၵေႃႈ ႁဝ်းၵေႃႈသိုပ်ႇပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ပေႃးဝႃႈပဵၼ်ပိူင်မႃးတႄႉတႄႉၵေႃႈ ၼႃႇၸႂ်ဝႆႉၵေႃႈၼႆႉ မၼ်းႁႅင်းလႆႈဝႃႈၼၼ်ၼႄႇ။ ၸိူင်ႉတီႈႁဝ်းၶႃႈဝႃႈၵႂႃႇၼၼ်ႉၶႃႈလႄႈၼေႃႈ ပီႈၼွင်ႉၼေႃႈ၊ ပီႈၼွင်ႉႁႅင်းၵၢၼ်ႁဝ်းၶႃႈ မၢင်ၵေႃႉ တီႈဢၼ်ႁႃၸဝ်ႉၵိၼ်ၶမ်ႈ လဵင်ႉလုၵ်ႈလဵင်ႉလၢၼ်ၼႆႉ မၼ်းမီးၼမ်ၶႃႈၼႃႇ။ မၼ်းပွင်ႇဝႃႈ ၵူၼ်းဢၼ်လႆႈငိုၼ်းဢေႇၼႆႉ မၼ်းၼမ်လိူဝ်သေ ၵူၼ်းဢၼ်လႆႈငိုၼ်းၼမ်ဢႃႈ။ ၵူၼ်းတီႈဢၼ်ႁႃငိုၼ်းလႆႈၼမ်သေယဝ်ႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မီးငိုၼ်းၼမ်ၼႆႉ မၼ်းၵေႃႈမီးယူႇဝႃႈၼႆသေတႃႉ ၵူၺ်းၵႃႈ မၼ်းမီးၵမ်ႈၽွင်ႈၵူၺ်းလႄႈၼေႃႈ။ မႃးထႅင်ႈၶႃႈ သိုၵ်းလုမ်ႈၾႃႉၵမ်ႇၽႃႇ သင်ပဵၼ်ၵၢင်ဝၼ်း ၸၢႆႉလူင်းထိုင် 1 ဝၢႆးဝၼ်း ပိူင်ပဵၼ်ၵၢင်ဝၼ်းၼႆႉ ပေႃးၸၢႆႉလူင်းထိုင် 1 မူင်း လူင်းဝႆႉတႄႉယဝ်ႉၼႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၶႃႈ တီႈပၼ်တၢင်းႁၼ်ထိုင်မႃး။ ပေႃးဝႃႈၶႃႈဢၢၼ်ႇ ပီႈၼွင်ႉၶႃႈတႅမ်ႈမႃးၼႆ ၶႂၢင်းပၼ်ဢိတ်းၶႃႈၼေႃႈ။ မႃးထႅင်ႈၶႃႈ ပီႈၶႃႈတႅမ်ႈမႃးၶႃႈဝႃႈတႄႉ ဢမ်ႇလႅပ်ႈလွတ်ႈပဵၼ်ၶႃႈ ပေႃးရႃႇၸႃႇ ဢမ်ႇလႅပ်ႈလႆႈသင်ၼႆ မၼ်းတိုၼ်းဢမ်ႇယွမ်းၼႆၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်ႁူႉၼေႃႈ။ ၶႃႈတေၵႂႃႇဢၢၼ်ႇတူၺ်း ၶႃႈတေၵႂႃႇတူၺ်း သၢႆငၢႆငဝ်းလၢႆး တေဢဝ်မႃးပၢႆး တေဢဝ်မႃးပိုၼ်ၽႄႈပၼ်ၼႆၶႃႈၼႃႇ။ ငဝ်းလၢႆးတၢင်းပွတ်းဝၼ်းဢွၵ်ႇၵၢင်ၵေႃႈ ပဵၼ်ႁိုဝ်ၽွင်ႈၵေႃႈ ဢမ်ႇႁူႉ 2-3 ဝၼ်းၼႆႉၶႃႈ ၵေႃႈဢမ်ႇလႆႈတိတ်းတၢမ်းၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ဝႃႈရတ်ႉသျႃးလႄႈတင်းယူႇၶရဵၼ်းၼႆႉၵေႃႈ သမ်ႉဝႃႈၶဝ်ပဵၼ်မိူင်းၶိုၼ်ႈယႂ်ႇ ပဵၼ်မိူင်းမၢၵ်ႈမီးၸၼ်ႉသုင်ၵႃႈႁိုဝ်ၵေႃႈယဝ်ႉ ၽႂ်ၵေႃႈဢမ်ႇယွမ်းမႃႇၼႃႉသေ ဢုပ်ႇၵၼ်ႁႂ်ႈၵတ်းယဵၼ်လႆႈၼၼ်ႉ မိူၼ်ၼင်ႇၶဝ်သွင်မိူင်းပဵၼ် မိူင်းတူၵ်းတႅမ်ႇၸၼ်ႉဢၼ်ယၢမ်ႈၶုၺ်ၼၼ်ႉၵူၺ်း။ ၼမ်ႉၸႂ်ၸၼ်ႉတႅမ်ႇၶဝ်ၼၼ်ႉ ဢမ်ႇဝႆႉၼမ်ႉၼၵ်းၵူၼ်းမိူင်းသေ ၵုမ်ႇတိုၵ်းၵၼ်ၵႂႃႇၵႂႃႇမႃးမႃး ယူႇတိၵ်းတိၵ်း ပေႃးၶိူဝ်း ပေႃးၶိူဝ်းၶႃဢမ်ႇမူၺ်ႉၵႂႃႇသေၽၢႆႇၼၼ်ႉ တိုၼ်းဢမ်ႇၸူးယူဝ်ႉၼေႃႈ။ ဢၼ်ၼႆႉၵေႃႈ ပီႈယဝ်ႉပၼ်တၢင်းႁၼ်ထိုင်မႃး တႄႉတႄႉမၼ်းယဝ်ႉၼႃႇ လႆႈႁူႉဝႃႈ ရတ်ႉသျႃးလႄႈတင်းယူႇၶရဵၼ်းၼႆႉ ၶဝ်ၵေႃႈပဵၼ်ၸိူဝ်ႉသၢႆၶိူဝ်းလဵဝ်ၵၼ်ၵူၺ်းဝႃႈၼၼ်။ ဢၼ်ၼႆႉၶႃႈၵေႃႈ ဢမ်ႇပႆႇလဵပ်ႈႁဵၼ်းတူၺ်းလီၼႃႇ ၶဝ်ၵေႃႈလႆႈပဵၼ်သၢႆလဵဝ်ၵၼ်ၵူၺ်း ႁဵတ်းၼႆဝႃႈၼႆ။ ၼေႃႈ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢဝ်ၵႂႃႇဢဝ်မႃးၵေႃႈ ၽိတ်းၵၼ်ၶိုၼ်းၼႆၼၼ်ႉၼႃႇၼေႃႈ။ လူင်းတၵ်ႉၵၼ်မႃးလႆႈၶႃႈ ဢုပ်ႇဢူဝ်းၵၼ်လႆႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထိုင်ၶိင်ႇၶၢဝ်းယၢမ်းတီႈႁဝ်းၶႃႈ လူဝ်ႇၽွမ်ႉၵၼ် ႁၵ်ႉပႅင်းၵၼ် မႅၼ်ႈယဝ်ႉၶႃႈ လူဝ်ႇလႆႈဢွမ်ႇလွမ်ႇၽွမ်ႉၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်လၢတ်ႈတေႃႇၵၼ် လွင်ႈသိုၵ်းသၢမ်တေႃႇၵၼ်ၼႆႉၵေႃႈ လမ်ႇလွင်ႈၶႃႈၼႃႇ ၶႃႈၸႂ်ႁွမ်လႆႈ တိုၵ်းသူၼ်းတႃႇသေႇၶႃႈၼေႃႈ။ လွင်ႈယဵင်ႇငႄႈၼႆႉ လမ်ႇလွင်ႈၼႃႇၶႃႈ ဢမ်ႇဝႃႈႁဝ်းၶႃႈယူႇဝႆႉတီႈလႂ်တၢင်းလႂ်ၼေႃႈ လွင်ႈယဵင်ႇငႄႈဢၼ်ပူႇမွၼ်ႇၼၢႆးယႃႈႁဝ်းၶႃႈ သွၼ်ဝႆႉ ၽိုၵ်းဝႆႉပၼ်ၼၼ်ႉ ဢဝ်ၸႂ်ႉတိုဝ်းလႃႈ မၼ်းမီးတူၵ်းလိုၼ်းၼႆၶႃႈၼႃႇ။ ၵႂႃႇယူႇမိူင်းလႂ်ၵေႃႈယဝ်ႉဝႃႈ မၼ်းၵေႃႈတေလီၼၼ်ႉၶႃႈၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ လွင်ႈငိုၼ်းတွင်းၼႆႉၵေႃႈ လီမႆႈၸႂ်တူၺ်းၼေႃႈ။ မိူဝ်ႈလဵဝ် ပီႈၼွင်ႉၵူၼ်းမိူင်းတီႈၶႅမ်ႇပူဝ်းတီးယႃးၼႃႇ ဢလူဝ်ႇ ၶဝ်ႁူဝ်ၶၢႆ ၶဝ်ၵႂႃႇၼႄၵၢင်ၸႂ် ငိုၼ်းၶဝ်တေလႆႈဢမ်ႇလႆႈၶိုၼ်း တေဢမ်ႇႁူႉၶႃႈၼႃႇ ပီႈၼွင်ႉၼႃႇ။ မိူဝ်ႈတႄႇမၼ်း ၶဝ်ၵေႃႈၵႂႃႇၽၢၵ်ႇတီႈပၢၼ်ႇယေးငိုၼ်းၼၼ်ႉၼႃႇ ၵေႃႈဝူၼ်ႉဝႃႈတေလႆႈၶီႈလွၵ်ႇမၼ်းဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇ။ ၽိူဝ်ႇဝႃႈပိူၼ်ႈထတ်းၵႂႃႇထတ်းမႃးၵေႃႈ ပၢၼ်ႇယေးငိုၼ်းဢၼ်ၶဝ်ငိုၼ်းၵႂႃႇၽၢၵ်ႇၼၼ်ႉ သမ်ႉမီးလွင်ႈၵဵဝ်ႇၶွင်ႈတင်းၸုမ်းလႅၼ်ၸပ်းႁႅၼ်း ႁဵတ်းၼႆဝႃႈၼၼ်။ ၵမ်းၼႆႉ ပိူၼ်ႈၵေႃႈထွၼ်ၶိုၼ်းဝႂ်ၶႂၢင်ႉ လွင်ႈပိုတ်ႇပၢၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ငိုၼ်းဝႃႈသင်ဝႃႈၸိူင်ႉၼႆၵေႃႈ သမ်ႉၶမ်ဝႆႉၼႂ်းၼၼ်ႉႁေၵေႃႈ ၵူၼ်းမိူင်းၼႆႉ ဢမ်ႇၸၢင်ႈဢဝ်ငိုၼ်းၶဝ်လႆႈၶိုၼ်း။ ၵမ်းၼၼ်ႉလႄႈ ၶဝ်ၵေႃႈဢွၼ်ၵၼ်ၵႂႃႇၼႄၵၢင်ၸႂ် ႁႂ်ႈယေးငိုၼ်းၵၢင်ၼႆႉ ၸွႆႈထႅမ်ပၼ် ၵႄႈလိတ်ႈပၼ်ၼႂ်းတွၼ်ႈၼႆႉ ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇၼႆႉမိူၵ်ႈၼႃႇလူး ယွၼ်ႉၼၼ်ယဝ်ႉ ၶဝ်ၸင်ႇပၢႆႈၶဝ်ႈမႃးမိူင်းတႆး သမ်ႉတေမႃးႁဵတ်းလွင်ႈၸႃႉႁႂ်ႈထႅင်ႈၵွၼ်ႇ လွင်ႈမိူၵ်ႈၶဝ်တႄႉ ဢမ်ႇပႅတ်ႉ ၶီၸႂ်တႃႇပီႈၼွင်ႉ ဢေႃႈ ၶီၸႂ်တႃႇပီႈၼွင်ႉတႆး ၵူဝ်တူၵ်းပဵၼ်ယိူဝ်ႇၼႆဝႃႈ။ ဢေႃႈ ၼၼ်ႉယဝ်ႉၶႃႈ ၵေႃႈလူဝ်ႇသတိၶႃႈၼေႃႈ ၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇ ၵူၼ်းယွၵ်ႇလႅၼ်ၸႃႉၽႅၼ်ႉၶဝ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ သၢႆမွၵ်ႇႁွမ်ၶႃႈ လီၵူဝ်ၼႃႇၶႃႈၼေႃႈ ပၼ်ႁႅင်းယူႇၵူႈဝၼ်းၶႃႈၼႆၼေႃႈ။ ယိၼ်းၸူမ်းမႄႈၼမ်ၶႃႈ။ မႅၼ်ႈၶႃႈဢေႃႈ လွင်ႈငိုၼ်းလွင်ႈတွင်းၼႆႉ မၼ်းဝႆႉမေႃမၢင်လႆႈၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပေႃးဝႃႈဝႆႉတီႈႁိူၼ်းၼႆ မၢင်ၵေႃႉၵေႃႈ ႁမ်ႉမႆႈၸႂ်ၼႃႇၼေႃႈ။ ၵမ်းၼၼ်ႉလႄႈၵေႃႈ ဢဝ်ငိုၼ်းၵႂႃႇဝႆႉတီႈပၢၼ်ႇ ၸိူင်ႉဝႃႈၼၼ်ယဝ်ႉၶႃႈ။ မိူဝ်ႈဝႃႈႁဝ်းၶႃႈတေဢဝ်ငိုၼ်းၵႂႃႇဝႆႉတီႈပၢၼ်ႇၵေႃႈ ႁဝ်းလူဝ်ႇလႆႈတူၺ်းဝႃႈ ပၢၼ်ႇၼႆႉ ၸွင်ႇႁဝ်းတမ်းၸႂ်လႆႈၼၼ်ႉၼႃႇၼေႃႈ။ ၸိူင်ႉၼင်ႇတီႈမိူဝ်ႈဝႃးတီႈႁဝ်းထွမ်ႇၵႂႃႇၼႃႇ မၼ်းတေမီးၶႃႈၼႃႇ ပၢၼ်ႇမၢင်ဢၼ်မၢင်ဢၼ်ၼႆႉ မၼ်းတေမီးဝႆႉၾၢႆႇလူင်ပွင်ၸိုင်ႈပိူၼ်ႈႁပ်ႉႁွင်းပၼ်ၼႃႇ ဢမ်ႇလီၵပ်းလီတႅၵ်ႈ ပေႃးဝႃႈငဝ်းလၢႆးပၢႆးမၢၵ်ႈမီးဢမ်ႇလီ ပၢၼ်ႇၼႆႉလူမ်ႉၵႂႃႇ ၵူၺ်းၼႃႇဝႃႈ ပိူၼ်ႈတေယေႃႇတႅၼ်းငိုၼ်းသုင်သုတ်းၵႃႈၼၼ်ႉၵႃႈၼႆႉၼႆ ပိူၼ်ႈတေမီးလွင်ႈပရၵၼ်ႁပ်ႉႁွင်းဝႆႉႁဵတ်းၼႆၼႆႉ။ မိူဝ်ႈႁဝ်းၶႃႈတေၵႂႃႇၾၢၵ်ႇပၢၼ်ႇၼႆ ႁဝ်းၶႃႈလူဝ်ႇတူၺ်းပႃး ၼႂ်းတွၼ်ႈၼႆႉၸိူင်ႉၼႆၼႃႇ။ မႃးထႅင်ႈၶႃႈ ၶႄႇလႅင်ၶဝ်ၶႆႈၼႄဝႃႈ လွင်ႈဢၼ်ၶဝ်မႃးႁဵတ်း လွတ်ႇၾႆးလႄႈ CCTV ၼႆ ၼၼ်ႉၼႆဝႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၵႂႃႇတီႈလႂ်တၢင်းလႂ်ၵေႃႈ ၵွင်ႈထၢႆႇ CCTV ၼႆႉ လိူင်ႇဝႆႉၶႃႈၼႃႇ။ ပေႃးဝႃႈဢဝ်ဝႆႉၸွမ်းၵၢင်တၢင်းတီႈပိူၼ်ႈႁၼ်လႄႈ ယင်းၶႅၼ်းဢိတ်း မၢင်ၵေႃႉတႄႉ ဢဝ်ၵႂႃႇသွၼ်ႈဝႆႉတီႈၼႂ်းႁွင်ႈၼမ်ႉႁွင်ႈၽႆးႁဵတ်းၼႆ ႁွင်ႈၼွၼ်းႁဵတ်းၸိူင်ႉၼႆၵေႃႈ သမ်ႉမီးထႅင်ႈႁဵတ်းၼႆလူင်ၶႃႈၼႆႉၼႃႇ။ ဢူဝ်ႈ မိူဝ်ႈလဵဝ်ၼႆႉလႄႈ သတိႁႅင်းၼႃႇၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၼ်လီၵမ်ႉထႅမ်ပၼ်ၶေႃႈပၵ်းပိူင်ၸိူဝ်းၼႆႉယူႇၶႃႈ ယွၼ်ႉမၼ်းတေၸၢင်ႈလူတ်းယွမ်းလွင်ႈ ၸႅၵ်ႇယႅၵ်ႈလႄႈ လွင်ႈသေႃႇသူၼ်း ၵေႃႈတေဢမ်ႇပေႃးၼမ်ယဝ်ႉၶႃႈၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ်တီႈမိူင်းထႆးၼႆႉ ပိူၼ်ႈၵေႃႈပၵ်းတႃလွင်ႈၼႆႉယဝ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ၵူၼ်းတီႈဢၼ်ႁဵတ်း YouTube ဝႃႈႁဵတ်း ၶလိပ်ႉဝီႇတီႇဢူဝ်ႇဝႃႈသင်ဝႃႈၸိူင်ႉၼႆၼႆႉ ပိူၼ်ႈၵေႃႈဢမ်ႇပေႃးလႆႈပၵ်းၸႂ်ၵႃႈႁိုဝ်ၼေႃႈ။ ၵူၺ်းၵႃႈဝႃႈ သိုပ်ႇၼႆႉၵႂႃႇတႄႉ လႅပ်ႈတေမီးလွင်ႈပၵ်းတႃပႂ်ႉတူၺ်းယဝ်ႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈဝႃးၼေႃႈ တီႈႁဝ်းၶႃႈလႆႈထွမ်ႇၵႂႃႇၼႆႉ ပိူၼ်ႈၵေႃႈပွင်ႇလႅင်းထိုင်ၵူၼ်းဝၢၼ်ႈပႃး ပေႃးၵူၼ်းဝၢၼ်ႈႁၼ်မႅၼ်ႈၵူၼ်းၵေႃႉလႂ်သေဢမ်ႇဝႃႈ ႁဵတ်းၶလိပ်ႉဝီႇတီႇဢူဝ်ႇ တီႈဝႃႈမၼ်းမီးၽွၼ်းတုမ်ႉယွၼ်ႈတေႃႇတူင်ႇဝူင်းၵူၼ်းၼႆႉ ပိူၼ်ႈတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်လႆႈ။ ပေႃးဝႃႈတိူင်ႇလၢတ်ႈၼႆၵေႃႈ ၵူၼ်းၵေႃႉဢၼ်ႁဵတ်းၼၼ်ႉၵေႃႈ ၸၢင်ႈၺႃးဢဝ်တၢင်းၽိတ်းၼႆၶႃႈ။ ၼႂ်းတွၼ်ႈၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပႃးတူင်ႇဝူင်းပီႈၼွင်ႉတႆးႁဝ်းၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈတေတိတ်းတၢမ်းထွမ်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၵ်းပိူင်ယူႇတႃႇသေႇ။ မၢင်ၵေႃႉပေႃးဢမ်ႇလႆႈထွမ်ႇ ႁဵတ်းၽိတ်းမႅၼ်ႈၵႂႃႇ ပေႃးဝႃႈၺႃးမႃးၼႆၵေႃႈ တႃမၼ်းၵေႃႈႁမ်ႉႁႅင်းဝႆႉၼေႃႈ။ ဢေႃႈ မၼ်းၵေႃႈႁႅင်းဝႆႉၸိူင်ႉၼႆႁၼ် မိူဝ်ႈပႆႇပဵၼ်ၵေႃႈ တီႈႁဝ်းၶႃႈၾၢင်ႉပၼ်ၵၼ်လႆႈၼေႃႈ။ ပေႃးဝႃႈပဵၼ်မႃးတႄႉၵေႃႈ မၼ်းၵေႃႈယၢပ်ႇဢဝ်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သင်ဝႃႈၵႂႃႇၸွႆႈၶႄၵူၼ်းၽိတ်းၵၼ် မၢင်ပွၵ်ႈဢမ်ႇသင်ႇထုၵ်ႇ ၸၢင်ႈလၢမ်းတုမ်ႉတိူဝ်ႉပႃးၵၼ်ၵႂႃႇ ပဵၼ်လၢႆၵေႃႉၵေႃႈ ၸၢင်ႈပဵၼ်လႆႈၶႃႈၼႆႉ ႁဝ်းတူဝ်ထူပ်းမိူဝ်ႈပီ 1998 ဢေႃႈ ဝႃႈၼၼ်ၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈဢၼ် ၶႄသွင်ၵေႃႉ ၽိတ်းမေႃးမၢင်ႁူဝ်ၵၼ်ၼႆၶႃႈၼေႃႈ။ ၶႃႈ ယိၼ်းၸူမ်းၼမ်ၼမ် တီႈၸွႆႈပွင်ႇလႅင်းမႃးၼႆၼေႃႈ။ ၼၼ်ႉယဝ်ႉၼေႃႈ မၢင်ပွၵ်ႈမၢင်လႂ်ၼႆႉ ဢမ်ႇၵႂႃႇၸွႆႈၼႆႉ မၼ်းၵေႃႈဢမ်ႇလႆႈမၢႆထိုင်ဝႃႈ ဢမ်ႇမီးၼမ်ႉၸႂ်ၼၼ်ႉၼႃႇၼေႃႈ။ ၵူဝ်မီးပၼ်ႁႃၸွမ်းမႃး ဝႃႈသင်ဝႃႈၸိူင်ႉၼႆႁႄႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵွပ်ႈသင်ၶႄၶဝ်သမ်ႉဢမ်ႇၶဝ်ႈၸွႆႈ ၸိုင်ပေႃးဝႃႈၵႂႃႇၸွႆႈၶဝ်ၵမ်ႈၽွင်ႈ မႃးဢဝ်တၢင်းၽိတ်းၽူႈၵႂႃႇၸွႆႈၶိုၼ်းဝႃႈ ဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်တၢင်းႁူႉတၢင်းႁၼ်ဢၼ်မႂ်ႇၶႃႈၼေႃႈ တီႈပီႈၼွင်ႉၶႃႈ ၽိူမ်ႉထႅမ်ၶဝ်ႈမႃးပၼ်ၼႆ ယိၼ်းၸူမ်းတႄႉၶႃႈ။ ပေႃးၼၼ်ၵေႃႈ တွၼ်ႈတႃႇၶလိပ်ႉၼႆႉတႄႉၵေႃႈ တေယွၼ်းၵိုတ်းပေႃးမွၵ်ႈၵႃႈၼႆႉၵွၼ်ႇ။ သင်ဝႃႈ ၶေႃႈၵႂၢမ်းတၢင်းႁၼ်ထိုင်ပီႈၼွင်ႉၶႃႈ ၵေႃႉလႂ်တီႈတႅမ်ႈမႃးသေယဝ်ႉလႄႈ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃး မၼ်းတူၵ်းႁူင်ႈတူၵ်းႁၢႆ ဢမ်ႇလႆႈတဵၵ်းႁူဝ်ၸႂ်ပၼ်လႄႈ ၸိူင်ႉၼႆၵေႃႈ ယႃႇပေၸႂ်လဵၵ်ႉၶႃႈၼႃႇ။ ဢေႃႈၶႃႈ ယွၼ်းႁႂ်ႈပွင်ႇၸႂ်ပၼ် မၢင်ပွၵ်ႈ ၶွမ်းမႅၼ်ႉမၼ်းသွၼ်ဝႆႉၸိူင်ႉၼႆၶႃႈၼႆၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။